ဢေႃးၵႃႇသ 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 ဢႃႇၼၼ်ႇတႃႇ ၵႃႇတဝႃႇ ပုတ်ႉထ ထမ်ႇမ သင်ႇၶႃႇ သႅင်ႇပေႃးမီး ၸႂ်ငႄႈဢွၼ်ႇဢွၼ်ႇ ဝူၼ်ႉသွၼ်ႇ ဢၼတ်ႉတ ၵုင်ႇၸဝ်ႈ တၢင်ႇၵဝ်ႈလိုဝ်းလူင် ယိူင်ႈမွၵ်ႇၵုင်ႇလမ်း ၵၢင်ယူႇမူႇ ၵွမ်းၵူမ်ႈၼွမ်းတူဝ် ၶႃႈလႆႈယွၼ်းပဵၼ် တၢင်ႇၵႃႇလိၵ်ႈလၢႆး ၶပ်ႉပၢႆးၼႄၵၼ်ႁၢႆ ၶုၼ်ႁၢၼ်ၼၢင်းလႅင်း သိုပ်ႇပိုင်ႈၸဝ်ႈၶူးဝႃႈ ပႃႇပွတ်းပႅင်းထႅဝ်မႆႈ ယၢမ်းလႂ်ၵဵပ်းတွၼ်း ၸဝ်ႈႁဝ်း ၶိုၼ်ႈယူႇၼိူဝ်ၸွမ်းတီႈလႂ်လႂ် သမ်ႉပဵၼ်လုၵ်ႈၽႂ်လၢၼ်ၽႂ်မီးမႃး ပီလႂ်ၸဝ်ႈၵိူတ်ႇၶၼ်ႇထႃႇလႃႇပႃး ပီလႂ်ၸဝ်ႈႁဝ်းၶဝ်ႈၽၼ်းသႃႇသၼႃႇၸိူဝ်းလူင် တတ်းတၢင်ႇၼႄၶႆႈ ပေႃးလႆႈလႅင်းသႅင်ၸႂ် ၵႃႈၶိင်းၵႃႈၼႂ်း ၼုမ်ႇၵူၼ်းလူၺ်ႈပၢၼ်သဝ်းတႄႉယဝ်ႉ။ ပီမိူဝ်ႈၵေႃးသႃႇသၼေႇ 1350 လိူၼ် 4 လွင်ႈ 5 ၶမ်ႈ ဝၼ်းပုတ်ႉထႁူး ပေႃႈမႄႈယိင်း ထမ်းသွႆႈၸေႃႇလိုၼ်းလႄႈ ၼၢႆးယွတ်ႈလိုၼ်းသူၺ်ႇလူႇ ၵိူတ်ႇဢွၵ်ႇလုၵ်ႈၸၢႆး ႁူဝ်ႁူးၵေႃႉလူင် ပေႃးၼင်ႇၽီပွင်လူင်းသဝ်း ႁၢင်ႈလီဢၢင်ႈလဝ်း တီႈၼႂ်းၵွၵ်းႁဝ်း တေႃႇယွၼ်း လွတ်ႈတၢင်းသဝ်းသေၵူဝ် မူၼ်ႈသိူဝ်းၼူလႃႈၸိုင် ၶမ်းၵႂႃႇ တီႈၽွင်းၵေႃႈ ယိၼ်းဝႆႉ ၶွပ်ႈၶူပ်ႇယဝ်ႉမႃး 50 ပီ သိုပ်ႇမႃး ဝႆႉယွင်ႈၵုင်ႇ ၸဝ်ႈၶူး ဝႃႈပႃႈႁဝ်း ႁဝ်းလႆႈသုမ်ႉၶူးယၢင်ႇလီ သိုပ်ႇမႃး ဝႆႉၶၢပ်ႈၵႃႈ 3 လိူၼ် 3 လႃႈ ၵေႃႈသိုပ်ႇမႃး ယူႇတင်းဝၼ်းၼႆႉ။ သမ်ႉၼႂ်းဝၼ်းၼႆႉ ပဵၼ်ဝၼ်း ၶွပ်ႈၶူပ်ႇ ယူႇတၢင်းၼႂ်းၸဝ်ႈလူင်ႁဝ်း ၶဵမ်မႃး 50 ပီ ၸဝ်ႈလူင်လႄႈ ပေႃးဢဝ်ပီၶပ်ႉပီမၼ်း လွၼ်ႉလႆႈမႃး တၢင်းႁူမ်ႈ 52 ပီ ၵေႃႈသေ ဢဝ်လွၼ်ႉမၼ်း မိူဝ်ႈ 1335 ၼီႈ လိူၼ် 11 ပႃႇဝၼ်း ၵေႃႈသေ ဢဝ်လွၼ်ႉတႃႇၼႆႉ ပေႃးပဵၼ်ၸိူင်ႉၼၼ်လႄႈ ၼင်ႇႁိုဝ်ပေႃးတေပဵၼ်တီႈၼပ်ႉယမ် ၶွင်ပိူင်ပိူင်ဢဝ် ၸဝ်ႈသြႃႇလူင်ႁဝ်းၼၼ်ႉ ၸဵမ်မိူဝ်ႈပူၼ်ႉမႃး 50 ပီၼႃႇ သမ်ႉဝႃႈ ၽြႃးၼၼ်ႉၵေႃႈ ၸဵမ်သႃႇသၼႃႇၼုၵႃႉ ၸဵမ်ပေႃးၵႃႉၶဝ် ၸဵမ်သႃႇၶႃႇၸဝ်ႈ တင်းမူတ်းတင်းသဵင်ႈ လႆႈၸႂ်ၵၼ်သေ ဢွၼ်ၵၼ် ႁႂ်ႈလႆႈပဵၼ်ပီမႂ်ႇတွင်း ဢဝ်ၶွင်ဢဝ်ငိုၼ်းၸဝ်ႈလူင်ႁဝ်း ၸွမ်းႁွင်ႇ လႆႈတီႈတင်ႈမႃး ၼႃႈတၢင်းသႃႇသၼႃႇ တီႈႁဝ်းဝဵင်းသေ မိူဝ်ႈၵွၼ်ႇၼႆႉ လႆႈပဵၼ်ဝၢၼ်ႈသေလႄႈ ႁႂ်ႈလႆႈ တူဝ်ၼိုင်ႈ ပေႃးၶိုၼ်ႈၼႃႇ သမ်ႉမႃးပဵၼ်ဝဵင်း ပဵၼ်ဝဵင်းယဝ်ႉ သမ်ႉမႃးပဵၼ်ၸႄႈဝဵင်း သမ်ႉမႃးပဵၼ်ၶႆႈမႃး ၼၼ်ႉၼႆႉ ၶဝ်ဝႃႈ ဢဝ်ၼၼ်ႉၼႆႉ သၢင်ႈႁၢင်ႈၵႂႃႇမႃး ၵႂႃႇၵွႆ မီးမႃး 50 ပီတဵမ်ယဝ်ႉ။ ဢၼ်ၵႃႈၼႆႉ သမ်ႉပိူၼ်ႈ ၸဝ်ႈၶူးဝႃႈပႃႈ သမ်ႉပိူၼ်ႈလႆႈလႃႇႁပ်ႉၸုမ်ႇမႃး တီႈမိူင်းသီႇရိလင်ႇၵႃႇ ႁပ်ႉၸုမ်ႇမႃး ဢႅမ်ႇဢေႇ မၼ်းပဵၼ်လၵ်းဢၼ်တႃႇၶဝ်ၸဝ်ႈ သွၼ်မႃး ၵႂႃႇႁဵၼ်းမႃး လဵပ်ႈႁဵၼ်းမႃး ၵၢၼ်တႆးလူင်ႁဝ်းၵေႃႈ ၵႂႃႇၶႃႈၸႃႉမႃးၼႆႉ ၶႂ်ႈလႆႈမႃးပူၵ်းပွင်ၼႃႈတၢင်း တူဝ်ၸႂ်ၸဝ်ႈၵဝ်ႇ တႃႇၼႂ်းၸွမ်းၸဝ်ႈၵဝ်ႇ တႃႇၼႂ်းပရိသတ်ႈၸဝ်ႈၵဝ်ႇ တႃႇၼႂ်းၸိူဝ်ႉၶိူဝ်းၸဝ်ႈၵဝ်ႇ ဝႃႈၸိူင်ႉၼင်ႇၼႆသေယဝ်ႉၼႆႉ ၶဝ်ၸဝ်ႈလႆႈၵႂႃႇၶၢတ်ႈၶႂ်ႈ ႁဵၼ်းသွၼ်မႃး ယၢပ်ႇၽိုတ်ႇမႃး ပဵၼ်ႁူဝ်ပီႁူဝ်လိူၼ်မၼ်းၼႆႉ တၢင်ႇၵႃႈပီၼႆႉ ၶဝ်ၸဝ်ႈၵႂႃႇၶၢတ်ႈၶႂ်ႈ လၢႆႁႅၼ်း ႁဵၼ်းမႃးၼၼ်ႉ လႆႈဝႃႈ ယၢမ်းၼၼ်ႉ သၼ်ႇမၼ်း ၶၢၼ်ႉမၼ်း ၶဝ်ၸဝ်ႈ ႁဵၼ်းၼၼ်ႉၼႆႉ လႆႈဝႃႈ ထိုင်တီႈယွတ်ႈၽွတ်ႈတီႈပၢႆၵႂႃႇသေ ၼႂ်းၸၼ်ႉၸွမ်ၶဝ်ၸဝ်ႈ တီႈမိူင်းသီႇရိလင်ႇၵႃႇၼၼ်ႉ ဢၢပ်ႈပၼ်မႂ်ႇ တႅပ်းတတ်းဝႃႈ မၼ်းၸဝ်ႈၶွင်ဢၸေးယဝ်ႉၼႆ သင်ဝႃႈ ပေႃးၵၢင်ၼႂ်ဝႃႈ သင်ဝႃႈ ဢၼ်ႁဝ်းပွင်ၼႆႉ ဝႃႈမၼ်းၸဝ်ႈယဝ်ႉမႃး ၵွပ်ႈပိူဝ်ႈၶဝ်ၸဝ်ႈယဝ်ႉမႃးသေယဝ်ႉၼႆ မိူဝ်ႈၵႂႃႇႁပ်ႉၼၼ်ႉၼႆႉၵေႃႈ ၼင်ႇႁိုဝ် ၸဝ်ႈပီႈၸဝ်ႈၼွင်ႉ တင်းလၢႆပီႈၼွင်ႉ ၵေႃႈတေလႆႈ ၵႂႃႇႁဵတ်းဢၼုမေႃးတၼႃႇ ၵုင်ႇၸုမ်ႈၸွမ်းၶဝ်ၸဝ်ႈၼၼ်ႉၼႆ ၸိူဝ်းၼၼ်ႉၵေႃႈ မိူဝ်ႈလဵဝ်ၶဝ်ၵေႃႈလႆႈၶဝ်ႈၵႂၢမ်းၽွင်ႈ လႆႈဢွၼ်ၼၼ်ႉၸွမ်းၵၼ် ၸွမ်းၵႂႃႇသေယဝ်ႉၼႆ ၵေႃႈလႆႈၶိုၼ်းပွၵ်ႈမႃး ပွၵ်ႈမႃးယဝ်ႉၼႆ ၵေႃႈၼၼ်ႉသမ်ႉ ၵေႃႈလႆႈပဵၼ် တႃႇတီႈမၢႆၸွမ်းၶဝ်ၸဝ်ႈ ၼၼ်ႉၵေႃႈ ၵေႃႈလႆႈသိုပ်ႇၸဝ်ႈတၢၼ်ႇဢဝ်ၶဝ် လၢႆလိူၼ်လၢႆလိူၼ် တင်းမူတ်းတင်းသဵင်ႈ တင်းသုမ်းၼႆႉ သမ်ႉၶိုၼ်းထပ်းၵၼ် လူင်းမိူဝ်းၶဝ်ၸဝ်ႈ။ သႃႇထု သႃႇထု ဢဝ်ၶႃႈ။ လုၵ်ႉတေဢဝ်မိုဝ်း 10 ၼိဝ်ႉ ယုၵ်ႉတၢင်ႇၵိဝ်ႈၵေႇသႃႇ ၽႃႇဝၼႃႇယွၼ်းသူးၵၢဝ်ႇထိုင် ပဵၼ်တီႈပိုင်ႈႁႂ်ႈၸႂ်ၵတ်းယဵၼ် ပဵၼ်သဵၼ်ႈတၢင်းႁႂ်ႈႁွတ်ႈယိူင်းမၢႆ သိုပ်ႇသၢႆၸႂ် ႁႅင်းၶမ်းၽြႃးပဵၼ်ၸဝ်ႈ။ ၸၢတ်ႈပၢၼ်ပဵၼ်ၵူၼ်းဝၼ်းလင် လွင်ႈသင်ၵူႈသမ်ႇပိူင် လႅင်းႁိူဝ်ႈႁိူင်း ပူတ်းဝၢင်းပွႆႇပၼ် ယၢပ်ႇၼမ်။ လႆႈမီးၼမ်ႉၶွပ်ႈၸႂ် တၢင်ႇၵျေးၸူးထိုင် ၵုင်ႇမုၼ်မုၼ်ငဝ်း ၽြႃး သြႃႇ သင်ႇၶႃႇ ရတၼႃႇ ၼႂ်းၼႂ်းသၢမ်လုၵ်ႈသၢမ်ပႃး တီႈၼၼ်ႈပၼ် မီးတိုဝ်ႉတၢင်း လႆႈၶဝ်ႈမႃးယူႇၼႂ်းသႃႇသၼႃႇ ၽြႃးပဵၼ်ၸဝ်ႈ ၼၼ်ႉတီႈ ၸွမ်းၽြႃးပၢၵ်ႇသွၼ်ဝႆႉတီႈၼႆႈ သေလႄႈဝႃႈ လိူဝ်သေၼၼ်ႉ ဢၼ်ၼႆႉ ယွၼ်းၶွပ်ႈၸႂ် တၢင်ႇၵျေးၸူး ၵုင်ႇမုၼ်မုၼ်ငဝ်း ဢၼ်ပဵၼ် ပေႃႈမႄႈသွင်ၵေႃႉသွင်ပႃး လႆႈၵိူတ်ႇႁၼ်ၼႃႈမႃး ပၼ်သုၼ်ႇတိုဝ်ႉတၢင်း လႆႈႁၼ်မႃးတီႈၼႂ်းလေႃးၵႃႉ ႁႂ်ႈမေႃလႆႈမေႃယၢမ်ႈ မေႃပႆမေႃၵိၼ် မေႃၵၢမ်ႇမေႃမႃး ၸိူဝ်းၼႆႉ တေလႆႈဝႃႈ လိူဝ်သေၼၼ်ႉ မီးတင်းၶွပ်ႈၸႂ်တၢင်ႇၵျေးၸူးထိုင် သြႃႇၸဝ်ႈလူင်ႁဝ်းၶႃႈ ၸဝ်ႈသြႃႇလူင် ၼၢင်းရတၼႃႇၶႃႈ ၸဝ်ႈသြႃႇလူင်ႁဝ်းၶႃႈ ဝတ်ႉပၢင်ႁွင်ႇ ပဵင်းၵုၼ်ၸေး တီႈမီးၵုင်ႇၸေးၸူး မီးၸႂ်ၼမ် တီႈလႆႈၶႃႈတပႄးႁဝ်း တီႈၸဝ်ႈ တီႈလႆႈဝႃႈ ႁႂ်ႈပေႃးလႆႈၶဝ်ႈမႃး ထိုင် ၸၼ်ႉၼႆႉ ႁႂ်ႈပေႃးလႆႈဢွၵ်ႇမႃး တိၵ်းလၢႆလၢႆၸိူဝ်ႉလၢႆမဵဝ်း ၼႆႉ မီးတင်း ၶွပ်ႈၸႂ် သြႃႇၸဝ်ႈလူင်ႁဝ်းၶႃႈ လႆႈသင်ႇသွၼ်ဢွၼ်လီမႃး တီႈၸဵမ်မိူဝ်ႈလဵၵ်ႉတေႃႇယႂ်ႇၼႆႉ သင်ႇသွၼ်ၸီႉၼႄသဵၼ်ႈတၢင်း ဢၼ်လႂ်တေပီႈႁဵတ်း ဢၼ်လႂ်တေပီႈႁဵတ်း ဢၼ်လႂ်တေပဵၼ်ပၢႆးပိင်ႇၺႃႇ တႃႇတေႁဵတ်းသၢင်ႈၼႃႈၵၢၼ်သႃႇသၼႃႇ ပရိယတ်ႉၼႆႉသင် ပတိပတ်ႉၼႆႉသင်ၼႆႉ မီးတင်းၶွပ်ႈၸႂ် တၢင်ႇၵျေးၸူးထိုင် သြႃႇၸဝ်ႈလူင်ႁဝ်း တႄႉတႄႉဝႃႈဝႃႈ လႆႈၸိုင်ၶႃႈဢေႃႈ။ လိူဝ်သေၼၼ်ႉၶဝ်ၵေႃႈ ယိၼ်းၸူမ်းၶွပ်ႈၸႂ် တၢင်ႇၵျေးၸူးထိုင် ပေႃႈသႅၼ်လႄႈဝဵင်း ၸဝ်ႈတၢင်ႇၼႃႈႁဝ်းၶဝ် တင်းၸႄႈတင်းဝဵင်း ၵူႈၵေႃႉၵူႈၵူၼ်း မုၼ်ၸုမ်း သႃႇသၼႃႇလုၵ်ႉၶႃႉ မုၼ်ၸုမ်းၵေႃးပၵ လၢႆသိုပ်ႇလၢႆပၢၼ် ၸိူဝ်းၼႆႉ တင်းမူတ်းတင်းသဵင်ႈၼႆႉ မီးၵုင်ႇမုၼ်ၵျေးၸူး တီႈလိူဝ် ၸူးထိုင် ၵူႈၵေႃႉ ၵူႈႁိူၼ်း ၵူႈမူႇၵူႈၸုမ်း တႄႉတႄႉဝႃႈဝႃႈ။ Buddhaṃ saraṇaṃ gacchāmi. Dhammaṃ saraṇaṃ gacchāmi. Saṅghaṃ saraṇaṃ gacchāmi. လွင်ႈပဵၼ်လူၸဵပ်းမႆႈတၢႆ တိုၼ်းဢမ်ႇသုတ်းဢမ်ႇဝၢႆး ၼႂ်းငရၢႆးလူင်မိူင်းၶူင်းၵၢင်ၼႆႉ လိူဝ်သေထမ်းတြႃးတေမီးသင် လိူဝ်သေၶမ်းၽြႃးတေမီးသင် ပဵၼ်ႁူမ်ႈငဝ်ႈပိူင်လႅင်းၵတ်းယဵၼ်ၸႂ်။ လုၵ်ႉတီႈဢဝ်မိုဝ်း 10 ၼိဝ်ႉ ယုၵ်ႉတၢင်ႇၵိဝ်ႈၵေႇသႃႇ ၽႃႇဝၼႃႇယွၼ်းသူးၵၢဝ်ႇထိုင် ပဵၼ်တီႈပိုင်ႈႁႂ်ႈၸႂ်ၵတ်းယဵၼ် ပဵၼ်သဵၼ်ႈတၢင်းႁႂ်ႈႁွတ်ႈယိူင်းမၢႆ သိုပ်ႇသၢႆၸႂ် ႁႅင်းၶမ်းၽြႃးပဵၼ်ၸဝ်ႈ။ ၸၢတ်ႈပၢၼ်ပဵၼ်ၵူၼ်းဝၼ်းလင် လွင်ႈသင်ၵူႈသမ်ႇပိူင် လႅင်းႁိူဝ်ႈႁိူင်းပူတ်းဝၢင်းပွႆႇပၼ် ယၢတ်ႇၼမ်ဢၼ်ၸိုၼ်ႈသႂ်လၢင်ႉပၼ် ပွႆႇၽႃႈဝၢင်းႁႂ်ႈမွၵ်ႇၶႂၢင်ၵၼ် သဵင်ၽီၸဵမ်သတ်းၵူၼ်းႁႂ်ႈသိူဝ်းသႃႇ။